မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ ယူႇလီၵတ်းယဵၼ်ယူႇၶႃႈၼေႃႈ။ မိူဝ်ႈၼႆႉ ပီတႆး 2118 ၼီႈ လိူၼ်ၸဵင်လွင်ႈ 6 ၶမ်ႈ တူၵ်းမႅၼ်ႈဝၼ်းထီႉ 2 လိူၼ်ၸၼ်ႇဝႃႇရီႇ ပီ 2024 ၶႃႈၼၢင်းမူဝ်သႂ်ႁိူင်းၶႃႈဢေႃႈ။ ႁဝ်းၶႃႈတေမႃးႁၢႆးငၢၼ်းၼႄၶၢဝ်ႇငၢဝ်းႁွပ်ႈဝၼ်း ဢၼ်ပဵၼ်ၵႂႃႇလၢၼ်ႉၵၢၼ်ၸိူဝ်းၼၼ်ႉလႄႈ ပွင်ႇၵႂၢမ်းပၼ်တၢင်းႁူႉၼႆၶႃႈဢေႃႈ။ ဢၼ်ႁဝ်းၶႃႈတေမႃးတေႃႉတႆႇၶႆႈၼႄၼႂ်းဝၼ်းမိူဝ်ႈၼႆႉတႄႉ ၵူၼ်းဝၢၼ်ႈႁူၺ်ႈၶူၵ်ႉ ၺႃးၸၢၵ်ႇမၢၵ်ႇႁိူဝ်းမိၼ်တိုၵ်း လူႉတၢႆမၢတ်ႇၸဵပ်းလၢႆၵေႃႉ။ ၵူၼ်းပၢႆႈၽေးဝဵင်းၼမ်ႉတူႈ ပႆႇၸၢင်ႈပွၵ်ႈၶိုၼ်းႁိူၼ်း ယွၼ်ႉၶူဝ်ဢီႇၼၢႆးလူႉၵွႆ။ ၵူၼ်းမိူင်းဢၼ်ၺႃးသိုၵ်းမၢၼ်ႈယိုဝ်းတီႈမိူင်းငေႃႉ လူဝ်ႇတၢင်းၸွႆႈထႅမ်တႃႇယူတ်းယႃ။ ပွင်ႇၵႂၢမ်းလႆႈႁဵတ်းၶဝ်ႈမုၼ်းလမ် ပီႈၼွင်ႉထုင်ႉဝဵင်းပၢင်လူင် ၸဵမ်ၸိူဝ်းၼႆႉၶႃႈဢေႃႈ။ ဢေႃႈၶႃႈ မိူဝ်ႈဝႃးၼႆႉ သိုၵ်းမၢၼ်ႈၸႂ်ႉႁိူဝ်းမိၼ်တိုၵ်း ပွႆႇမၢၵ်ႇသႂ်ႇတီႈဝၢၼ်ႈႁူၺ်ႈၶူၵ်ႉ ၼႂ်းၸႄႈဝဵင်းၵူတ်ႉၶၢႆ ၼႆႉႁဵတ်းႁႂ်ႈၸၢၵ်ႇမၢၵ်ႇတိူဝ်ႉၺႃးၵူၼ်းဝၢၼ်ႈ မၢတ်ႇၸဵပ်းလူႉတၢႆလၢႆၵေႃႉၼႆၶႃႈ။ ၵဵဝ်ႇလူၺ်ႈလွင်ႈၼႆႉ သိုဝ်ႇၶၢဝ်ႇသျႄႇၽီႇမေႇ တႅမ်ႈတၢင်ႇဝႆႉဝႃႈ ၵူၼ်းဝၢၼ်ႈဢၼ်ၺႃးၸၢၵ်ႇမၢၵ်ႇၼႆႉ ပဵၼ်ၵူၼ်းႁိူၼ်းလဵဝ်ၵၼ် တင်းမူတ်းတေမီးသီႇၵေႃႉ။ ၼႂ်းၼၼ်ႉ ၵူၼ်းၸၢႆးဢႃႇယုမွၵ်ႈ 50 ၵေႃႉၼိုင်ႈ လႆႈလူႉတၢႆထင်တီႈ။ လိူဝ်ၼၼ်ႉ ၼၢင်းမေးလႄႈလုၵ်ႈယိင်းသွင်ၵေႃႉ လႆႈမၢတ်ႇၸဵပ်းႁၢဝ်ႈႁႅင်း။ ႁိူၼ်းယေးၸိူဝ်းၼႆႉၵေႃႈ လႆႈလူႉၵွႆပႃးၼႆၶႃႈ။ မိူၼ်ၼၼ်ၼင်ႇၵဝ်ႇ တီႈပွၵ်ႉသီႇ ၼႂ်းၸႄႈဝဵင်းၵူတ်ႉၶၢႆၼႆႉၵေႃႈ ၵူၼ်းဝၢၼ်ႈပၢႆႈၽေးသိုၵ်းၵေႃႉၼိုင်ႈ လႆႈလူႉတၢႆ ယွၼ်ႉၸၢၵ်ႇမၢၵ်ႇတရူၼ်းဢၼ်မႃးပွႆႇ။ တႄႇဢဝ်ဝၼ်းထီႉ 27 လိူၼ်ဢွၵ်ႇထူဝ်ႇပႃႇ ပီ 2023 ၼႆႉမႃး ဢၼ်သိုၵ်းဢူၺ်းလီသၢမ်ၸုမ်း ပိုတ်ႇၼႃႈသိုၵ်းလေႃႇတိုၵ်းသိုၵ်းမၢၼ်ႈ တီႈမိူင်းတႆးပွတ်းႁွင်ႇၼႆႉ တေႃႇထိုင်ဝၼ်းမိူဝ်ႈၼႆႉၵေႃႈ တိုၵ်ႉသိုပ်ႇပဵၼ်ႁၢဝ်ႈႁႅင်း။ ယွၼ်ႉပၢင်တိုၵ်းၼႆႉသေ ၵူၼ်းဝၢၼ်ႈၵူၼ်းမိူင်း ဢၼ်ၺႃးၸၢၵ်ႇမၢၵ်ႇ ၸၢၵ်ႇႁိူဝ်းမိၼ်တိုၵ်းပွႆႇမၢၵ်ႇသႂ်ႇၼႆႉၵေႃႈ ၼမ်ၶိုၼ်ႈမႃးၵူႈမိူဝ်ႈၵူႈဝၼ်း။ လိူဝ်ၼၼ်ႉ ၵူၼ်းဝၢၼ်ႈဢၼ်လႆႈပၢႆႈၽေးပၢင်တိုၵ်းၵေႃႈ မီးၼပ်ႉႁူဝ်မိုၼ်ႇၼႆၶႃႈ။ ဢေႃႈၶႃႈ ၵူၼ်းပၢႆႈၽေးသိုၵ်းဝဵင်းၼမ်ႉတူႈ ဢၼ်ပၢႆႈသွၼ်ႈဝႆႉတီႈဝဵင်းလႃႈသဵဝ်ႈၼႆႉ ပႆႇၸၢင်ႈပွၵ်ႈၶိုၼ်းႁိူၼ်းယေး ယွၼ်ႉၶူဝ်ဢီႇၼၢႆးလူႉၵွႆ။ ၵဵဝ်ႇလူၺ်ႈလွင်ႈၼႆႉ ၽူႈသိုဝ်ႇၶၢဝ်ႇႁဝ်းၶႃႈ ယီႈထႅၼ်ႈမိူင်း တေမႃးႁၢႆးငၢၼ်းၼႄပၼ်ၶႃႈဢေႃႈ။ ယၢမ်းလဵဝ် ၵူၼ်းပၢႆႈၽေးသိုၵ်း ၼႂ်းၸႄႈဝဵင်းၼမ်ႉတူႈ ဢၼ်ပၢႆႈသွၼ်ႈဝႆႉတီႈဝဵင်းလႃႈသဵဝ်ႈၼၼ်ႉ ပႆႇၸၢင်ႈပွၵ်ႈၶိုၼ်းႁိူၼ်း ယွၼ်ႉၶူဝ်ဢီႇၼၢႆးလူႉၵွႆလႄႈ သဵၼ်ႈတၢင်းၶၢတ်ႇဝႆႉၼႆၶႃႈ။ ဢေႃႈ ၸိုင်ႈၶႃႈ မိူဝ်ႈဝၼ်းၶူဝ်လႄႈၶၢတ်ႇၼႆႉ ၵမ်ႈၽွင်ႈလႄႈမႃးလႄႈ မႃးၵၼ်ဢေႇၶႃႈၵႂႃႇ ၵၼ်ဢေႇ ဢေႃႈ သီႇဢူးႁႃႈဢူး ၸိူင်ႉၼၼ်ၼႆၶႃႈၵႂႃႇၼေႃႈ။ ၼင်ႇႁိုဝ် သီႇဢူးႁႃႈဢူး ၶႃႈၼၼ်ႉလႄႈ ၶဝ်ပဵၼ်ပွၵ်ႈမႃးၼႆႉ ၵမ်ႈၽွင်ႈလႄႈ ပႆႇမႃးလႆႈၵွၼ်ႇၶႃႈ။ ဢေႃႈၶႃႈ ပေႃးဝႃႈၶဝ်ဢမ်ႇႁူႉတၢင်းၼႆႉ ၶဝ်ဢမ်ႇပႆႇၸၢင်ႈပွၵ်ႈမိူဝ်းၶႃႈ။ ပေႃးဝႃႈၶဝ်ႁူႉတၢင်းၼႆႉ ၶဝ်မိူဝ်းလႆႈၶႃႈၵႂႃႇ။ တၢင်းၼႆႉ မၼ်းမီးဝႆႉတၢင်းသဵၼ်ႈဝႆႉၶႃႈၼႃႇ တၢင်းထိူၼ်ႇ။ တေဝႃႈတေၶိုၼ်းဢွၵ်ႇမႃးတၢင်းသီႇပေႃႉ ၶူဝ်တႃႈတေသမ်ႉမႃးၵွႆၶႃႈၼႃႇ။ ၶူဝ်တႃႈတေၵွႆ ၵမ်းၼႆႉ ၶဝ်ဢမ်ႇပၼ်ၶၢမ်ႈၶဝ်ၼႃႇ မၢၼ်ႈၶဝ်ၼေႃႈ ၶူဝ်ဢီႇၼၢႆးၵွႆ။ ဢၼ်ၵူၼ်းပၢႆႈၽေးသိုၵ်း ၶႂ်ႈပွၵ်ႈၶိုၼ်းႁိူၼ်းယေးၼႆႉ လွင်ႈတၢင်းဢၼ်ၼိုင်ႈၵေႃႈ ပဵၼ်ယွၼ်ႉၵူဝ်ၽူႈလၵ်ႉၶဝ်ႈသွၵ်ႈတဝ် ဢဝ်ၶူဝ်းၶွင်ၼႂ်းႁိူၼ်းယေးၼႆၶႃႈ။ ယူႇယႃႇပေႃးတီႈလႃႈသဵဝ်ႈၼႆၵေႃႈ ၶဝ်ၵေႃႈၵူဝ်တိုၵ်းၵၼ်တီႈလႃႈသဵဝ်ႈၼၼ်ႉၼႃႇ။ တေႃႈလဵဝ် ၼမ်ႉတိုၵ်းၵၼ်တီႈၼၼ်ႈၼႆ ၶဝ်ၵေႃႈၶႂ်ႈပွၵ်ႈမိူဝ်း ယူႇတီႈလႃႈသဵဝ်ႈၼၼ်ႉ မၼ်းၶၢၼ်ၸႂ်ဢိတ်းဝႃႈ ၵူၼ်းၵေႃႈၼမ်ၼႆ လႆႈမႆႈၸႂ် လႆႈမႆႈၸႂ်ဝႃႈ မၼ်းမီးၽူႈလၵ်ႉၵူၼ်းၸူၼ် မႃးလၵ်ႉၶူဝ်းၶွင်ၸိူဝ်းၼႆႉၵေႃႈမီးၼႆ။ မိူဝ်ႈဝၼ်းၼၼ်ႉ ပႃးၵႃႈသႅင်ဢေႇ 60 လမ်းၼႆႉ ၶဝ်ဝႆႉတီႈၸုမ်းပရႁိတၼၼ်ႉၼႃႇ ပိူၼ်ႈမႃးၽွၵ်ႈၵႂႃႇ လႆႈ 60 လမ်း။ ယၢမ်းလဵဝ် ၼႂ်းၸႄႈဝဵင်းၼမ်ႉတူႈၼႆႉ ပၢင်တိုၵ်းယဵၼ်ဝႆႉသေတႃႉ သိုၵ်းတင်းသွင်ၾၢႆႇ တိုၵ်ႉၶဵင်ႈၶႅင်ၵၼ်သိုၵ်းတေႃႇၵၼ်ဝႆႉယူႇ။ ၾၢႆႇသိုၵ်းမၢၼ်ႈၵေႃႈ ၵႆႉဢဝ်ႁိူဝ်းမိၼ်ပၼ်ႇလဵပ်ႈၸွမ်းဝဵင်းၵူႈဝၼ်းၼႆၶႃႈ။ ဢေႃႈၶႃႈ ၵူၼ်းမိူင်းငေႃႉ ဢၼ်ၺႃးသိုၵ်းမၢၼ်ႈယိုဝ်းသေ လႆႈသူင်ႇယူတ်းယႃတူဝ်ဝႆႉတီႈဝဵင်းလိူဝ်ႇၼၼ်ႉ ယၢမ်းလဵဝ် လူဝ်ႇတၢင်းၸွႆႈထႅမ်လွင်ႈငိုၼ်းတွင်းတႃႇယူတ်းယႃ။ ၵဵဝ်ႇလူၺ်ႈလွင်ႈၼႆႉ ၽူႈသိုဝ်ႇၶၢဝ်ႇႁဝ်းၶႃႈ ၸၢႆးသေႃးသိုဝ်ႉ တေမႃးႁၢႆးငၢၼ်းၼႄပၼ်ၶႃႈဢေႃႈ။ ၵူၼ်းမိူင်းငေႃႉ ၼႂ်းၸႄႈဝဵင်းၵျွၵ်ႉမႄး ဢၼ်ၺႃးသိုၵ်းမၢၼ်ႈယိုဝ်းသေ လႆႈၵႂႃႇယူတ်းယႃတူဝ်ဝႆႉတီႈႁူင်းယႃဝဵင်းလိူဝ်ႇၼၼ်ႉ ယၢမ်းလဵဝ် ထူပ်းတၢင်းယၢပ်ႇလွင်ႈငိုၼ်းတွင်းတႃႇယူတ်းယႃၼႆၶႃႈ။ ဢလူဝ်း မႆႈၸႂ်ၼႅၼ်ႈၶႃႈ မိူဝ်ႈလဵဝ်ၶႃႈ ပေႃးၶႂ်ႈႁွင်ႉၶႂ်ႈႁႆႈ ဢဝ်ငိုၼ်းတွင်းၵေႃႈဢမ်ႇမီးၶႃႈ။ တၢင်းဢၼ်ၵိၼ်ဢၼ်ယႅမ်ႉႁေ ႁဝ်းပေႃးမူတ်း 10 ပၢႆၶႃႈယဝ်ႉ၊ 17 18 ၶႃႈယဝ်ႉ။ ပေႃးဝႃႈလူဝ်ႇယူတ်းယႃၼႆၵေႃႈ ပိူၼ်ႈပၼ်လမ်းမႃးတႄႉ ႁဝ်းၵေႃႈသိုဝ်ႉဢဝ်ၶႃႈ။ မိူဝ်ႈဝႃးၼႆႉတႄႉ ႁဝ်းၵႆႉၶဝ်ႈၶၢၼ်းၽႃႇၵႆႉၶႃႈ၊ ႁဝ်းပေႃးမူတ်း 300,000 ပၢႆၶႃႈယဝ်ႉ။ ဢေႃႈ ၶႃႈတႄႉ ဢမ်ႇႁူႉၶႃႈယဝ်ႉ၊ ဢဝ်ပိူၼ်ႈဢီးလူဝႃႈၵူၺ်းၶႃႈယဝ်ႉ။ ၵူၼ်းမိူင်းငေႃႉ ဢၼ်ၺႃးယိုဝ်းၼႆႉ မီးသၢမ်ၵေႃႉ၊ ဢၼ်ပဵၼ်ႁႅင်းလႄႈ လႆႈမႆႈၸႂ်တႄႉ မီးသွင်ၵေႃႉ။ ၵေႃႉၼိုင်ႈပဵၼ်ၼၢင်းယိင်း ၺႃးယိုဝ်းတီႈၶႅၼ်၊ ထႅင်ႈၵေႃႉၼိုင်ႈသမ်ႉ ပဵၼ်လုၵ်ႈဢွၼ်ႇၸၢႆး ၺႃးယိုဝ်းတီႈႁူဝ်၊ ယွၼ်ႉမၢတ်ႇၸဵပ်းႁႅင်းလႄႈ လႆႈသူင်ႇယူတ်းယႃတီႈဝဵင်းလိူဝ်ႇၼႆၶႃႈ။ လုၵ်ႈဢွၼ်ႇၼႆႉ လႆႈၽႃႇၶႃႈ။ ၼႆႉ ၸဝ်ႈလႆႈၽႃႇၶမ်ႈဝႃးၵူၺ်းၶႃႈ။ ဢၢႆႈဢွၼ်ႇၼႆႉ မႄႈမၼ်းၼႆႉ တႄႉပႆႇႁူႉၶႃႈ၊ တိုၵ်ႉတေလႆႈႁိၵ်ႈဝႆႉၵေႃႈ ဢမ်ႇႁူႉၶႃႈ။ မိုဝ်းမၼ်း တၢင်းတႂ်ႈမၼ်းၼႆႉၶႃႈ ၼိူဝ်ႉၼႆႉ တိုၵ်ႉမႅၼ်ႈဝႆႉၶႃႈ။ 1 ဝၼ်းၼႆႉ ယူတ်းယႃၼႆႉ တၼ်းပဵၼ်လၢႆပွၵ်ႈၶႃႈ။ မိူဝ်ႈၼႆႉၵူၺ်းၶႃႈ ပေႃးတၼ်းသွင်ၶွၵ်ႈၶႃႈယဝ်ႉ။ သမ်ႉထၢင်ႇ ဢၼ်လုၵ်ႈယိင်း လုၵ်ႈပႂ်ႉၶႃႈၼႆႉ ႁႂ်ႈမီးၵႃႈၸႂ်ၼၼ်ႉ ဢမ်ႇလႆႈယူႇတီႈလဵဝ်ၵၼ်ၶႃႈ။ ဢၼ်ၼၼ်ႉၵေႃႈ ပဵၼ်လၢၼ်မႃးပႂ်ႉဝႆႉ ၼၼ်ႉၵေႃႈ 1 ဝၼ်းၼႆႉ တၼ်းလၢႆပွၵ်ႈၵေႃႈ ဢမ်ႇႁူႉၶႃႈ။ မၼ်းၼၵ်းၼႃၼႆၶႃႈလႃႈၶႃႈ မႄႈလုၵ်ႈၼႃႇ။ ဢၼ်ၵူၼ်းဝၢၼ်ႈပိုၼ်ႉ တီႈမိူင်းငေႃႉ လႆႈတိူဝ်ႉမၢတ်ႇၸဵပ်းႁၢဝ်ႈႁႅင်းၼႆႉ ပဵၼ်ယွၼ်ႉသိုၵ်းမၢၼ်ႈ ဢဝ်ၵွင်ႈယိုဝ်းသႂ်ႇ လူတ်ႉၵႃးတၢင်ႇၵူၼ်းပဵၼ် မိူဝ်ႈဝၼ်းထီႉ 27 လိူၼ်တီႇသႅမ်ႇပႃႇ ပီ 2023။ ၽွင်းၼၼ်ႉ ၶဝ်သၢမ်ၵေႃႉ ယူႇဝႆႉၼႂ်းလူတ်ႉလႄႈ လႆႈတိူဝ်ႉၺႃးၸၢၵ်ႇၵွင်ႈသေ မၢတ်ႇၸဵပ်း။ ဢၼ်ယူတ်းယႃမႃးၼႆႉ မီးၶၢဝ်းတၢင်း 6 ဝၼ်းယဝ်ႉၼႆၶႃႈ။ ဢေႃႈၶႃႈ ပွင်ႇၵႂၢမ်းႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉ ၽူႈသိုဝ်ႇၶၢဝ်ႇႁဝ်းၶႃႈ ယီႈထႅၼ်ႈမိူင်း တေဢွၼ်ဢဝ်ပီႈၼွင်ႉႁဝ်း ၵႂႃႇလဵပ်ႈႁဵၼ်းတူၺ်း လၢႆးႁဵတ်းၶဝ်ႈမုၼ်းလၢမ် ပီႈၼွင်ႉထုင်ႉဝဵင်းပၢင်လူင် ၼႆၶႃႈဢေႃႈ။ ပီႈၼွင်ႉတႆးႁဝ်းၶႃႈၼႆႉ ပေႃးထိုင်ၶၢဝ်းလိူၼ် 12 မႃးၼႆ ၵႆႉၶဝ်ႈထိူၼ်ႇၶဝ်ႈပႃႇ လႄႇႁႃမႆႉႁႃတွၵ်ႇ ပေႃးယဝ်ႉ ဢဝ်ၶဝ်ႈၸဝ်ႈၶဝ်ႈၼဵဝ် မႃးဢိတ်ႇမႃးၼွၵ်ႈ လေႃးၼမ်ႉဢွႆသေ ႁဵတ်းပဵၼ်ၶဝ်ႈမုၼ်းလၢမ်။ တႃႇတေပဵၼ်မႃးၶဝ်ႈမုၼ်းလၢမ်ၼႆႉ လူဝ်ႇသင်လၢႆလၢႆ လၢႆးႁဵတ်းမၼ်းမီးၸိူင်ႉႁိုဝ်ၼႆ မႃးလဵပ်ႈႁဵၼ်းၸွမ်းႁဝ်းၶႃႈ ၸုမ်းၶၢဝ်ႇၽူႈတွႆႇႁွၵ်ႈၶႃႈၼေႃႈ။ ၶဝ်ႈလၢမ်ၼႆႉၵေႃႈ လူဝ်ႇၶဝ်ႈ ၼမ်ႉဢွႆႈ မႆႉ ၽိူင်း သီႇမဵဝ်းၼႆႉ ပဵၼ်ၶဝ်ႈလၢမ်။ ၶဝ်ႈမၼ်းတေပဵၼ်ၶဝ်ႈၼဵဝ် တင်းၶဝ်ႈၸဝ်ႈဢိတ်းၼႃႇ ၼႆႉလႆႈလေႃးပႃးၶဝ်ႈၸဝ်ႈဢိတ်း ပေႃးဝႃႈၶဝ်ႈၼဵဝ်လၢႆလၢႆၵေႃႈ မၼ်းတေပိုဝ်ႉႁႅင်းၼႃႇ ၼႆႉလေႃးပႃးၶဝ်ႈၸဝ်ႈဢိတ်း တေပဵၼ် 3 1 ၼၼ်ႉ။ မႆႉတေဢဝ်မႃးတင်းၶုၼ်ႁိင်း လိူၼ်ဢဝ်ၵေႃႈတေမီး ပေႃးဝႃႈမႆႉၼုမ်ႇၼႆႉ တေလႆႈၼႂ်းလိူၼ် 12 ၼႆႉၼႃႇ။ ၼမ်ႉဢွႆႈၼဵဝ်လႆႈၶႅမ်ႉဢိတ်းၼႃႇ ၼမ်ႉဢွႆႈသၢႆးလႆႈမၼ်းဢမ်ႇဢၢင်ႈလီ။ ၼမ်ႉဢွႆႈလၢင်းၶိူဝ်းၼႆႉ ၸိူင်ႉႁိုဝ်ၵေႃႈလႆႈၼႆႉ ပေႃးႁႂ်ႈပဵၼ်သီလႅင် သီၶွင်ႇၼႆႉ တေႁၢင်ႈလီဢိတ်းၼႃႇ။ ပေႃးဝႃႈပဵၼ်သီတၢင်ႇမဵဝ်း သီၽိူၵ်ႇဢႃႈ ၸိူင်ႉၼႆ ၶဝ်ႈၵေႃႈတေဢမ်ႇပေႃးႁၢင်ႈလီၼႃႇ။ သီလႅင်လႆႈၶႅမ်ႉလႅပ်ႈဢိတ်းၼႃႇ။ ပေႃးႁဝ်းၶႃႈလႆႈမႃးၶိူင်ႈမၼ်းၸေႈယဝ်ႉ တေလႆႈဢဝ်ၶဝ်ႈၸဝ်ႈၶဝ်ႈၼဵဝ်မႃးလေႃးၵၼ်သေ သုၵ်ႈဝႆႉမႃႇဝႆႉ။ ပေႃးယဝ်ႉ လုၺ်ၶဝ်ႈႁႂ်ႈဢွၼ်ႇသေ သိုပ်ႇႁဵတ်းၵႂႃႇၸွမ်းၶၵ်ႉတွၼ်ႈမၼ်းၼႆၶႃႈ။ တေလႆႈႁဵတ်းႁိုဝ်ၼႆတႄႉ ဢၼ်ပႃးၼိုင်ႈၵေႃႈ တေတူင်ၶဝ်ႈၼႆ တေၸပ်းလေႃးၵၼ်တင်းၶဝ်ႈၸဝ်ႈဢိတ်းၼႆ ပေႃးယဝ်ႉၵေႃႈ သုၵ်ႈယဝ်ႉမႃႇဝႆႉ မွၵ်ႈၸူဝ်ႈမွင်းၶႂၢႆး ၸူဝ်ႈမွင်းၶႂၢႆးၵေႃႈ ဢိတ်ႇယဝ်ႉသႂ်ႇၼမ်ႉဢွႆႈ ဢွင်ႇသႂ်ႇၼမ်ႉဢွႆႈၵေႃႈ ထႅမ်သႂ်ႇၼႂ်းမႆႉၵေႃႈလႆႈ ယဝ်ႉဢဝ်တူမ်ႈၼႃႇ။ ၶဝ်ႈၼႆႉ ပေႃးၶဝ်ႈၼမ်ႉၼၵ်း 10 ၸွႆႉၼႆႉ ၼမ်ႉဢွႆႈၼႆႉ လႆႈသႂ်ႇ 7 ၸွႆႉ 7 ၸွႆႉၶိုင်ႈ မႃႇတင်းၶိုၼ်းၵေႃႈလႆႈ ဝႃႈဢၼ်တီႈငႅမ်ႉသုတ်းၼႆႉ လူဝ်ႇပဵၼ်ၸူဝ်ႈမွင်းၶႂၢႆးၼႃႇၼေႃႈ ၸင်ႇဝႃႈဢိတ်ႇလႆႈၼႃႇ ႁႂ်ႈၶဝ်ႈၵႆဢိတ်းၼၼ်ႉ မွၵ်ႈ 5 မူင်းၼႆႉ လုၵ်ႉဢိတ်ႇႁႂ်ႈတူမ်ႈ။ ဢဝ်ၼမ်ႉဢွႆႈၼၼ်ႉလႄႈ ဢဝ်မႃးသႂ်ႇၼႂ်းမေႃႈၵေႃႈ သႂ်ႇၼမ်ႉၼႆၵေႃႈ ဢွင်ႇၼႂ်းၼၼ်ႉ ပေႃးဝႃႈမၼ်းၸိူမ်ႈမူတ်းယဝ်ႉၵေႃႈ သႂ်ႇလႆႈဢႃႈ။ လိူဝ်ပႂ်ႉႁႂ်ႈၸိူမ်ႈၼၼ်ႉၼႃႇ မၼ်းတေပဵၼ်ၵွၼ်ႈၼႃႇ မၼ်းၸိူမ်ႈလီၵၼ်။ ၼမ်ႉဢွႆႈလႆႈဢမ်ႇလႆႈၼၼ်ႉ ၶူၼ်းတူၺ်းၵေႃႈႁူႉ ဝႃႈမၼ်းၸိူမ်ႈ မၼ်းမီးၵွၼ်ႈၼႆ ဢိတ်းဢဝ်ၵေႃႈလႆႈ။ တႄႉဝႃႈ ဢိတ်ႇၶဝ်ႈၼႆႉ ၸင်ႇဝႆႉလေႃးၵၼ် တင်းၼမ်ႉဢွႆႈ မွၵ်ႈယဝ်ႉ ၽိူင်းပိၵ်ႉ တူမ်ႈ ဝႃႈၸိူင်ႉၼၼ်ၼႆႉ တေပဵၼ်ၸူဝ်ႈမွင်းၶႂၢႆး မွၵ်ႈၼၼ်ႉၼႆႉၼႃႇ ဝႃႈၾႆး ၵမ်ၾႆးၼႃႇ ဝႃႈၾႆးလွႆးၵေႃႈ တေထိူင်းဢိတ်း ၾႆးႁႅင်းၵေႃႈ တေဝႆးဢိတ်းၼႃႇ။ လႆႈမႃးပွၵ်ႈဢၼ်ၼႆႉ ၶျေႃးပၼ်ႁႂ်ႈလိူမ်ႈလိူမ်ႈႁေ ၸိူင်ႉၼၼ်။ ယၢမ်းလဵဝ်ပဵၼ်ၽွင်းၸဝ်ႈၼႃးၶဝ် ဢဝ်ၶဝ်ႈမႂ်ႇထိုင်ႁိူၼ်း။ ပေႃးႁဝ်းၶႃႈတေႁဵတ်းၶဝ်ႈမုၼ်းလၢမ်ၼႆႉ ဢၼ်တေလႆႈၾၢင်ႉၵေႃႈ မိူဝ်ႈၽွင်းၸပ်းၶဝ်ႈမၼ်း သင်ဢမ်ႇၼၼ် ၸၢင်ႈႁဵတ်းႁႂ်ႈၶဝ်ႈလၢမ်ႁဝ်း ၶႅင်ႁႅင်း ပိူဝ်ႉႁႅင်းပႅတ်ႈၼႆၶႃႈ။ ဢၼ်ၼၼ်ႉၼႆႉ ဢၼ်သတိၼၼ်ႉၼႆႉ မၼ်းမီးတီႈၶဝ်ႈႁဝ်းဢႃႈ။ မၼ်းၸင်ႇဝႃႈ ၶဝ်ႈႁဝ်းသဵင်ႈဢႃႈ ၸုပ်ႈၼႆႉ တေမႃးထႅင်ႈၸုပ်ႈၼႆႉ မၼ်းတေပိူဝ်ႉႁႅင်းဢႃႈ မၼ်းတေၶႅင်ဢႃႈ ၼႆႉ လူဝ်ႇလႆႈလမ်းလႆႈၶဝ်ႈၼၼ်ႉထႅင်ႈၵမ်းၼၼ်ႉၼႃႇ။ မၼ်းတေ ဢၼ်လေႃးတင်းၶဝ်ႈၸဝ်ႈၼၼ်ႉၵေႃႈ မၼ်းတေဢမ်ႇပိူင်ႈ ဢမ်ႇၸႂ်ႈပိူင်တၢႆၼၼ်ႉၼႃႇ။ ပေႃးဝႃႈၶဝ်ႈမၼ်းၼႆႉ ပဵၼ်ၶဝ်ႈမႂ်ႇၼႆႉ တေပိူဝ်ႉဢိတ်းၼႃႇ။ မၼ်းတေၶိုၼ်ႈၼင်ႇၶဝ်ႈၸဝ်ႈၼမ်လိူဝ်မႃးဢိတ်းၼၼ်ႉ မိူၼ်ၼၼ်။ ဝႃႈပဵၼ်ၶဝ်ႈၼဵဝ် ႁဝ်းဢမ်ႇပေႃးဢူၼ်ႈ ႁဝ်းတေလႆႈၶဵဝ်ႈၶဝ်ႈၸဝ်ႈၼၼ်ႉ။ ႁဵတ်းၼၼ် ၶဵဝ်ႈႁႃၵၼ်ႁဵတ်းၼၼ်။ မၼ်းပိူင်ႈၵၼ် ပေႃးၶဝ်ႈမႂ်ႇၼၼ်ႉ တေၼဵဝ်ဢိတ်းၼၼ်ႉ တေပိုတ်ႇဢိတ်းၼၼ်ႉၼႃႇ။ ပေႃးၶဝ်ႈၵဝ်ႇၼၼ်ႉ တေၶႅင်ဢိတ်းၼၼ်ႉ မၼ်းတေဢမ်ႇပေႃးၵိၼ်ဝၢၼ်ၼႃႇ။ ပေႃးမၼ်းပိုတ်ႇႁႅင်းၼႃႇၵေႃႈ မၼ်းတေဢမ်ႇၸၢင်ႈၵိၼ်၊ မၼ်းၶႅင်ႁႅင်းၼႃႇၵေႃႈ မၼ်းတေဢမ်ႇပေႃးၵိၼ်ဝၢၼ်။ မွၵ်ႈမႅၼ်ႈ ၼၼ်ႉ မွၵ်ႈမႅၼ်ႈ ႁႂ်ႈလႆႈပုင်ႇမၢၼ်ႇၼၼ်ႉ။ မိူဝ်ႈၽွင်းႁဝ်းၶႃႈႁဵတ်းၶဝ်ႈမုၼ်းလၢမ်ႇၼႆႉ ၼွၵ်ႈလိူဝ်လႆႈၾၢင်ႉမိူဝ်ႈၸပ်းၶဝ်ႈမၼ်းယဝ်ႉ မိူဝ်ႈၽွင်းပွၵ်ႇပိူၵ်ႇၶျေႃးၶဝ်ႈလၢမ်ႇၼၼ်ႉၵေႃႈ တေလႆႈၾၢင်ႉၵူဝ်ပွၵ်ႇၺႃးၼိူဝ်ႉမၼ်းၼႆၶႃႈ။ ၶဝ်ႈမုၼ်းလၢမ်ႇဢၼ်ႁဵတ်းတီႈဝဵင်းပၢင်လူင်ၼႆႉ လိူဝ်သေဢဝ်ၵႂႃႇၶၢႆၼႂ်းၵၢတ်ႇၼႂ်းၸႃးယဝ်ႉ ၵမ်ႈၼမ်တေသူင်ႇၶၢႆၸူးဝဵင်းလၢႆးၶႃႈ မိူင်းပွၼ် ႁူဝ်ပူင်း တူၼ်ႈတီးလႄႈ ၼမ်ႉၸၢင် ၸိူဝ်းၼႆႉၼႆၶႃႈဢေႃႈ။ ဢေႃႈၶႃႈ ၶၢဝ်ႇမၢႆငဝ်းႁၢင်ႈသဵင် တွၼ်ႈတႃႇဝၼ်းမိူဝ်ႈၼႆႉ သုတ်းယဝ်ႉတီႈၼႆႈၶႃႈဢေႃႈ။ ပီႈၼွင်ႉႁဝ်း ပႂ်ႉပၼ်ႁႅင်းႁဝ်းၶႃႈလႆႈထႅင်ႈတီႈ သျၢၼ်းၼိဝ်း ၾဵတ်ႉသ်ပုၵ်ႉၽဵတ်ႉ တင်း ယူႇတုပ်ႉ ၶၢဝ်းယၢမ်း 5 မူင်းၶိုင်ႈ မိူင်းတႆး ၵူႈဝၼ်းၶႃႈဢေႃႈ။ ႁဝ်းၶႃႈၸုမ်းၶၢဝ်ႇ ၽူႈတွႆႇႁွၵ်ႈ သူင်ႇပွၼ်းပၼ်ပီႈၼွင်ႉႁဝ်း ႁႂ်ႈယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ မႂ်ႇသုင်ၶႃႈ။